မႂ်ႇသုင်ထိုင်ၽူႈထွမ်ႇတြႃးတင်းသဵင်ႈ။ ၶႃႈႁဝ်းတေမႃးဢၢၼ်ႇၼႄ ႁူဝ်ၶေႃႈဢၼ်ဝႃႈ ၵွၵ်းသုတ်ႇၼမ်ႉ လႄႈ ၵွၵ်းထူမ်။ သင်ဝႃႈ ဢဝ်ၵေႃႉႁဵတ်းမိူၼ်ၵၼ်သေတႃႉ ၵွၵ်းသႂ်ႇၼမ်ႉၵိၼ်ၼၼ်ႉ ၵူၼ်းၶဝ်ဢဝ်ဝႆႉတီႈသုင်သုင်ယဝ်ႉ။ ၵွၵ်းထူမ်ဢၼ်သႂ်ႇဝႆႉယုၵ်းယၵ်းသမ်ႉ ၵူၼ်းၶဝ်ဢဝ်ဝႆႉတီႈတႅမ်ႇယဝ်ႉ။ မိူၼ်ၼၼ်ၼင်ႇၵဝ်ႇ ၵူၼ်းမီးၸႂ်လီ မီးသီႇလ မီးသမႃႇထိ မီးပိင်ႇၺႃႇၶဝ်ၼၼ်ႉ ၵူၼ်းၼပ်ႉယမ် ယွင်ႈၵုင်ႇ ဢဝ်ၵုင်ႇ ဢဝ်မုၼ်သေ ဢဝ်ဝႆႉတီႈသုင်ယဝ်ႉ။ ၵူၼ်းဢၼ်ဢမ်ႇမီးၸႂ်လီ ၵေႃႉဢၼ် လေႃးၽ တေႃးသ မေႃးႁ ၼမ်ၼၼ်ႉ ၵူၼ်းၶဝ်သႄႉသွမ်း တၢင်းၽိတ်း ႁိၼႄးထၢင်ႇလဵၵ်ႉသေ တေဝႆႉတီႈတႅမ်ႇယူႇယဝ်ႉ။ တူဝ်ၸဝ်ႈၵဝ်ႇၼႆႉ မိူၼ်ၵွၵ်းတၵ်းၼမ်ႉႁႃႉ မိူၼ်ၵွၵ်းထူမ်ႁႃႉ ဝူၼ်ႉတူၺ်းလီလီလူး။